မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၵူၼ်းၼုမ်ႇၸိူဝ်းယူႇဝႆႉၼွၵ်ႈမိူင်း မိူၼ်ၼင်ႇမိူင်းထႆးၸိူဝ်းၼႆႉ တႃႇၶၢႆႉၼႃႈၵၢၼ်ၵႂႃႇထႅင်ႈတၢင်ႇမိူင်းၼၼ်ႉ ဢွၼ်ထူပ်းတၢင်းယၢပ်ႇ ယွၼ်ႉၾၢႆႇႁႅင်းၵၢၼ်ဢၼ်ယူႇတႂ်ႈသိုၵ်းမၢၼ်ႈ တိုတ်ႉၼွင်ႇၸၢၼ်ၶၢဝ်းယၢမ်း တႃႇပၼ်ဝၢႆးၶႂၢင်ႉႁဵတ်းၵၢၼ်တၢင်ႇမိူင်းၼႆၶႃႈ။ တွၼ်ႈတႃႇမိူင်းလႂ်ၵေႃႈယဝ်ႉ ပေႃးဝႃႈတွၼ်ႈတႃႇၵူၼ်းမိူင်းၼုမ်ႇ ၵူၼ်းမိူင်းမၢၼ်ႈႁဝ်း တႃႇတေႁဵတ်းၵၢၼ်ၼႆႉ လူဝ်ႇလႆႈယူႇပဵၼ် long stay ၼႆႉ မၼ်းတွင်ႈပဵၼ် work permit ၼၼ်ႉၵေႃႈ S Pass ဢၼ်ၼၼ်ႉၼႃႇၵေႃႈ ပေႃးပဵၼ်တီႈမိူင်းသိင်ႇၵႃႇပူဝ်ႇတႄႉ ႁဝ်းၵေႃႈတွင်ႈလူဝ်ႇလႆႈဢၼ်ၼႆႉ တႄႉဝႃႈၵေႃႈ သျွၵ်ႉယၢပ်ႇယူႇလီလႄႈ တႄႉလႄႈတႄႉ ပေႃးတႄႉ ယၢပ်ႇလူး လင်လင်ၼႆႉ ၼႆႉၶႅၼ်းယၢပ်ႇဢဝ်ၼႆႉ ပေႃးပဵၼ်လွင်ႈဢၼ်ၶဝ်ၶႂ်ႈပၼ်ၵူၼ်းမိူင်းမၢၼ်ႈ ၵူၼ်းမႂ်ႇၼၼ်ႉၼေႃႈ ၵူၼ်းၼႂ်းမိူင်းၼႆႉ ပေႃးဝႃႈၵူၼ်းၼႂ်းပရႃႇထဵတ်ႈၶဝ်ၶႂ်ႈပၼ်ဢွၵ်ႇၵႂႃႇၼွၵ်ႈမိူင်းၼႆႉ မၼ်းၵဵဝ်ႇၵပ်းလွင်ႈသိၼ်ႇမူႇထၢၼ်းၼၼ်ႉလႄႈ လႄႈ ၶဝ်ၶႂ်ႈပၼ်ၵူၼ်းၼုမ်ႇဢွၵ်ႇၼွၵ်ႈမိူင်းၼႆႉ ၵမ်ႈၼမ်ၼႃႇ ပိူၼ်ႈၶႂ်ႈပၢႆႈၼႆႉၵေႃႈ လွင်ႈဢၼ်ၼႆႉ ဢၼ်ၼၼ်ႉၼႃႇ ႁႄႉဝႆႉၵူႈၽၢႆႇၵူႈတၢင်းလႄႈ မိူၼ်ၼင်ႇၶဝ်ၶႂ်ႈပၼ်ၵူၼ်းၼုမ်ႇဢွၵ်ႇ။ ပိူၼ်ႈဢွၵ်ႇၼွၵ်ႈမိူင်းၼႆၵေႃႈ ၶဝ်ထုၵ်ႇသိၵၢၼ်ၼၼ်ႉယဝ်ႉ ငႃးလႆႈပႆသုၵ်ႉဢၼ်ၼႆႉ ပိူၼ်ႈဢမ်ႇမႃးသိၼ်မူႇထၢၼ်းမူႇထိၼ်ႇၼႃႇ။ မိူဝ်ႈႁဝ်းမႃးလႆႈပႆၸီႉထႅင်ႈၼႆလႄႈ ၵေႃႈမႃးငၢႆႈငၢႆႈလူမ်လူမ်လႄႈ မိူဝ်ႈပိူၼ်ႈဝႃႈသိၼ်မူႇထၢၼ်းလူင်ၼႆၼၼ်ႉၼႃႇ ပိူၼ်ႈမႃးပိၵ်ႉပႅတ်ႈၵူႈမဵဝ်းမဵဝ်းၼႆ။ ၵူၼ်းၼုမ်ႇၶဝ်ယင်းလၢတ်ႈတီႈႁဝ်းၶႃႈထႅင်ႈဝႃႈ တႃႇတေၶိုၼ်းၶဝ်ႈမိူင်းမိူင်းမၢၼ်ႈသေ ႁဵတ်းၸွမ်းၶၵ်ႉတွၼ်ႈတႃႇလႆႈၵၢၼ်တၢင်ႇမိူင်းၼၼ်ႉ မၼ်းယၢပ်ႇလိူဝ်ၵူႈပွၵ်ႈ။ လိူဝ်ၼၼ်ႉ သင်ၸိူဝ်ႉတူဝ်ၸဝ်ႈၵဝ်ႇပႃးၼႂ်းသဵၼ်ႈသၢႆမၢႆတႃႇႁၢပ်ႇထၢမ်းၵၢၼ်သိုၵ်းၼႆ ယင်းတေဢမ်ႇၸၢင်ႈဢွၵ်ႇၼွၵ်ႈမိူင်းလူးၵွၼ်ႇၼႆၶႃႈ။ ၶဝ်ဝႃႈ ထုၵ်ႇပဵၼ်ၸၢတ်ႈၶဝ်ၼႆႉ ၶဝ်တေဢမ်ႇပၼ်ၵူၼ်းၼုမ်ႇဝိၼ်ယဝ်ႉ တေဢမ်ႇပၼ်ဢွၵ်ႇၼွၵ်ႈမိူင်းယဝ်ႉ ၶဝ်တေဢမ်ႇပၼ်ဢွၵ်ႇၵႂႃႇႁဵတ်းၵၢၼ်တၢင်ႇၼွၵ်ႈမိူင်းၼၼ်ႉ ႁဝ်းၵူဝ်ပဵၼ်ၸိူင်ႉၼၼ်ၼႃႇ ႁဝ်းၵေႃႈဢမ်ႇမိူဝ်းၼၼ်ႉလႄႈ ႁဝ်းၵူဝ်မီးတၢင်းယၢပ်ႇဢၼ်ၼႆႉလႄႈ တေႃႈလဵဝ် ပေႃးဝႃႈမိူၼ်ၼင်ႇၼႂ်းၵၢၼ်ဝၢၼ်ႈမိူင်း သုၵ်ႉသၵ်ႉၼႆႉတႄႉ ႁဝ်းၵေႃႈဢမ်ႇႁူႉဝႃႈ ၶဝ်တေယိုတ်ႈယၢင်ႇၼၵ်းၼၵ်းၼႃၼႃ တီႈႁဵတ်းယၢင်ႇၵွင်ႈလီၸိူဝ်းၼႆႉ တီႈမိူၼ်ၼင်ႇၶဝ်ထုၵ်ႇပဵၼ်ၸၢတ်ႈၶဝ်ၼႆႉ ၶဝ်ဝႆႉၸိူဝ်းၼႆႉတႄႉ ႁဝ်းဢမ်ႇလႆႈႁူႉၸွမ်းၸႂ်ႁႃႉ မၼ်းၸွင်ႇသေသေဢၼ်ၼႆႉတႄႉ အတိၵၵေႃႈ ၶႂ်ႈဝႃႈမိူင်းႁဝ်းဢမ်ႇလီၶႃႈၼၼ်ႉၼႆႉ။ ယွၼ်ႉၵူႈလွင်ႈၸိူဝ်းၼႆႉသေ ၵူၼ်းၼုမ်ႇၶဝ်ဢွၼ်ၵၼ်ႁႃတၢင်းဢွၵ်ႇ တႃႇၵႂႃႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉလႄႈ ၵမ်ႈၽွင်ႈၶႂ်ႈဢွၵ်ႇၵႂႃႇႁႃႁဵၼ်းပၢႆးပိင်ႇၺႃႇ။ ပေႃးမႃးတႅၵ်ႈၼိူင်းၵၼ်ၵေႃႈ ငဝ်းလၢႆးတၢင်ႇမိူင်းၼႆႉ ၸဵမ်ၵၢၼ်ႁဵၼ်းၵၢၼ်ပၢႆးမၢၵ်ႈမီးၸိူဝ်းၼႆႉ လႆႈဝႃႈမီးတိုဝ်ႉတၢင်းၼမ်လိူဝ်ၼႆၶႃႈ။ တီႈၼွၵ်ႈမိူင်းၼႆႉ မၼ်းမီး ၾရီးတမ်ႇ မၼ်းမီးၵၢင်တၢင်းလွတ်ႈလႅဝ်းၽၢႆႇၼိုင်ႈ လႄႈၵေႃႈ မိူၼ်ၼင်ႇႁဝ်းတေ ဢပ်ႉသၵီး ႁဝ်းၵေႃႈလႆႈသေသေၼၼ်ႉၼႃႇၼေႃႈ။ မိူၼ်ၼင်ႇႁဝ်းတေႁႃသၵီးႁဝ်း မိူၼ်ၼင်ႇႁဝ်းၶႂ်ႈႁဵတ်းၵေႃႈ ႁဝ်းႁဵတ်းလႆႈ ယၢင်ႇၼိုင်ႈၵေႃႈ ငိုၼ်းၵေႃႈလႆႈလီယူႇလႃႈ ပေႃးဝႃႈတႄႉ တင်းမိူၼ်ၼင်ႇၽၢႆႇမိူင်းႁဝ်းၼၼ်ႉၼႃႇ မၼ်းမီးတိုဝ်ႉတၢင်းၼမ်လိူဝ်မိူင်းမၢၼ်ႈယူႇ ၼမ်လိူဝ်လႄႈၼႆႉ တင်းဝၼ်းၶွင်ႁဝ်းၼၼ်ႉၼႃႇၼေႃႈ။ ပေႃးမိူင်းႁဝ်းတႄႉ ၶိင်ႇတေႃႈလဵဝ်တႄႉ 30 ၵႃႈ မီး ႁင်းႁဝ်း မီးလွင်ႈလီႁင်းႁဝ်း ယူႇမိူင်းပိူၼ်ႈ တိုဝ်ႉတၢင်းလႆႈၼမ်လိူဝ်မိူင်းႁဝ်းယဝ်ႉ ပေႃးၶိင်ႇတေႃႈလဵဝ်ၵႃႈႁဝ်းဝႃႈတႄႉ သင်ဝႃႈဝၢၼ်ႈမိူင်းလီတႄႉၵေႃႈ ယူႇမိူင်းႁဝ်းႁေၵေႃႈ ႁဵၼ်းမိူင်းႁဝ်းဝႆႉၵေႃႈၸႃႉၼႃႇ။ ဢၼ်ၵူၼ်းဝၢၼ်ႈၵူၼ်းမိူင်းၶဝ် ဢွၼ်ပၢႆႈဢွၵ်ႇၼွၵ်ႈမိူင်းၼမ်လိူဝ်ၵေႃႈ ပဵၼ်ယွၼ်ႉဢမ်ႇၶႂ်ႈၶဝ်ႈႁၢပ်ႇထၢမ်းၵၢၼ်သိုၵ်း ဢၼ်သိုၵ်းမၢၼ်ႈၶဝ်ပိုၼ်ၽၢဝ်ႇဝႆႉ။ ယွၼ်ႉၼၼ် ဢွၼ်ၵၼ်ႁႃလၢႆးတၢင်း ပၢႆႈဢွၵ်ႇၼွၵ်ႈပိုၼ်ႉတီႈဢၼ်ၸဝ်ႈၵဝ်ႇယူႇ။ ၵမ်ႈၽွင်ႈ လၵ်ႉၶဝ်ႈမိူင်းထႆးသေ ၺႃးတိၺွပ်းသူင်ႇၶိုၼ်းမိူင်းမၢၼ်ႈၵေႃႈ မီးမႃးတင်းၼမ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမေႃသႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။